မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတွၼ်ႈပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ် လႄႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈ ၼႂ်းလၢႆးၵၢၼ်တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေဢဝ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈၾဵတ်ႉပုၵ်ႉၼႆႉ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ၼႂ်းၸူဝ်ႈဝူင်ႈဝၢင်းၼႆႉ ပီႈၼွင်ႉၶႃႈၵေႃႈ တေၵႆႉၵႆႉႁၼ်ၵၼ်ၼႆႉၶႃႈၼေႃႈ ဝႃႈၾဵတ်ႉပုၵ်ႉတေႁၢႆၵႂႃႇၼႆႉၶႃႈၼေႃႈ။ ၵေႃႈႁၼ်ပီႈၼွင်ႉၶႃႈလၢႆၵေႃႉၵေႃႈ တႅမ်ႈလူင်းၼႃႈၽဵတ်ႉၵၼ် ၽႂ်မၼ်းၼႆႉၶႃႈၼေႃႈ။ ၶႃႈၵေႃႈႁၼ်မႅၼ်ႈသေၵေႃႈ မႃးဝူၼ်ႉတူၺ်းဝႃႈ ဢမ်ႇၸႂ်ႈယူဝ်ႉဢေႈ ဝႃႈၾဵတ်ႉပုၵ်ႉတေႁၢႆၼႆၼႆႉ။ ၼႆၵေႃႈ ယဝ်ႉၵေႃႈ ပႂ်ႉတူၺ်းၶၢဝ်ႇလၢႆလၢႆတီႈယူႇၼႆႉၶႃႈၼေႃႈ။ ပူၼ်ႉမႃး 2-3 ဝၼ်းယဝ်ႉၵေႃႈ ၶၢဝ်ႇလၢႆလၢႆတီႈၵေႃႈ ဢွၵ်ႇဝႆႉဝႃႈ ၾဵတ်ႉပုၵ်ႉပိၼ်ႇၸိုဝ်ႈမၼ်းၵူၺ်းၼႆႉၶႃႈၼေႃႈ။ ဢၼ်တီႈဝႃႈၾဵတ်ႉပုၵ်ႉတေႁၢႆၼၼ်ႉ မၼ်းဢမ်ႇၸႂ်ႈၼႆႉၶႃႈၼေႃႈ။ ၾဵတ်ႉပုၵ်ႉၼႆႉ မၼ်းဢမ်ႇၸႂ်ႈဝႃႈ မၼ်းယူႇႁင်းၵူၺ်းမၼ်းၼႆႉၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ ၾဵတ်ႉပုၵ်ႉၼႆႉ ပဵၼ်ၸဝ်ႈၶွင်မၼ်း ၸိုဝ်ႈဝႃႈ မၢၵ်ႉ ၸၵ်ႉၵပိူဝ်ႇၶႃႈၼေႃႈ ႁဵတ်းဢွၵ်ႇမႃးသေၵေႃႈ ၵမ်းၼၼ်ႉၵေႃႈ မီးၵူၼ်းသူၼ်ၸႂ်သေၵေႃႈ တၢဝ်းလူတ်ႇၸႂ်ႉၼၼ်ႉၶႃႈၼေႃႈ ၸႂ်ႉၵၼ်ၼမ်ၼႃႇ ၼိူဝ်ၵမ်ႇၽႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ တေမီးၵုမ်ႇပၼီႇလၢႆလၢႆဢၼ်ၼႆႉၶႃႈၼေႃႈ မႃးႁူမ်ႈၸွမ်းမၼ်းသေၵေႃႈ ႁဵတ်းၵၢၼ်ၵႂႃႇၼၼ်ႉၶႃႈၼေႃႈ။ ၾဵတ်ႉပုၵ်ႉၼႆႉ ပဵၼ်ၵုမ်ႇပၼီႇဢၼ်ၼိုင်ႈ ႁဵတ်းႁႂ်ႈငိုၼ်းၶဝ်ႈၼႆႉၶႃႈၼေႃႈ ႁဵတ်းႁႂ်ႈလႆႈငိုၼ်းၼမ်တႄႉတႄႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈၵေႃႉဢၼ်ႁဵတ်းဢွၵ်ႇၼၼ်ႉၶႃႈၼေႃႈ မၢၵ်ႉ ၸၵ်ႉၵပိူဝ်ႇၼႆႉၵေႃႈ ပဵၼ်ၵူၼ်းမၢၵ်ႈမီးၼႂ်းၵမ်ႇၽႃႇ ၵေႃႉၼိုင်ႈၼႆႉၶႃႈၼေႃႈ။ မၼ်းၸၢႆးႁဵတ်းဢွၵ်ႇၾဵတ်ႉပုၵ်ႉသေၵေႃႈ မီးၵူၼ်းၸႂ်ႉတိုဝ်းၼမ်သေၵေႃႈ ၵမ်းၼၼ်ႉၵေႃႈ မီးၵုမ်ႇပၼီႇလၢႆလၢႆဢၼ် မႃးႁူမ်ႈလူင်းဢလၢင်းၸွမ်းၼၼ်ႉၶႃႈၼေႃႈ။ လူင်းဢလၢင်းၸွမ်းသေၵေႃႈ လူင်းတိုၼ်းလၢင်းၸွမ်းသေၵေႃႈ ဢွၼ်ၵၼ်ႁဵတ်းၵၢၼ်ပၢႆးမၢၵ်ႈမီးၼႆႉၵေႃႈ လႆႈငိုၼ်းၼမ်တႄႉတႄႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ သူၼ်ၸႂ်ၶႂ်ႈႁူႉ ပိုၼ်းမၼ်းလင်မၼ်းၸၢႆး မၢၵ်ႉ ၸၵ်ႉၵပိူဝ်ႇၼႆႉၶႃႈၼေႃႈ ပိုၼ်းမၼ်းလင်မၼ်းၸၢႆးၼႆႉၵေႃႈ တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉၵေႃႈ တေဢွၵ်ႇမႃးယူႇၼႆႉၶႃႈၼေႃႈ။ ဝႃႈမိူဝ်ႈတေၸႃႉၵေႃႇတင်ႈၾဵတ်ႉပုၵ်ႉၼၼ်ႉ ႁဵတ်းၸိူင်ႉႁိုဝ် ယဝ်ႉၵေႃႈ မၼ်းၸၢႆးႁဵတ်းၸိူင်ႉႁိုဝ်မႃး ႁၢၼ်ႉတေႃႇမႃးထိုင်ယၢမ်းတေႃႈလဵဝ် ပိုၼ်းမၼ်းၸၢႆးပဵၼ်ၸိူင်ႉႁိုဝ်မႃးၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတူၺ်းၼႂ်းၶျွင်ႈယူႇထုပ်ႉၵေႃႈလႆႈယူႇၼႆႉၶႃႈၼေႃႈ။ ၾဵတ်ႉပုၵ်ႉလႆႈပိၼ်ႇၸိုဝ်ႈ လႅၵ်ႈလၢႆႈၸိုဝ်ႈဝႃႈပဵၼ် မေႇတႃႇၼႆႉၶႃႈၼေႃႈ။ ဢၼ်ၸိုဝ်ႈၵဝ်ႇၵဝ်ႇ ဢၼ်တီႈမီးၸိုဝ်ႈဝႃႈၾဵတ်ႉပုၵ်ႉၼၼ်ႉၵေႃႈ ၸႂ်ႉယူႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈၵႂႃႇပိၼ်ႇၼႆႉ ၵႂႃႇပိၼ်ႇၸိုဝ်ႈၵုမ်ႇပၼီႇယႂ်ႇၼၼ်ႉၶႃႈၼေႃႈ။ မၼ်းတေမီးၵုမ်ႇပၼီႇငဝ်ႈမၼ်း ယဝ်ႉၵေႃႈတေမီးဢၼ်ၽႄမၼ်းၼႆႉၶႃႈၼေႃႈ။ မိူဝ်ႈတၢင်းတႄႉၵေႃႈ ၵုမ်ႇပၼီႇငဝ်ႈမၼ်းၵေႃႈ မီးၸိုဝ်ႈဝႃႈၾဵတ်ႉပုၵ်ႉမိူၼ်ၵၼ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၵမ်းၼႆႉၵေႃႈ ၶဝ်တေပိၼ်ႇလႅၵ်ႈလၢႆႈ ပဵၼ်ၸိုဝ်ႈမေႇတႃႇၼႆႉၶႃႈၼေႃႈ။ ၵွပ်ႈသင်လႄႈ သမ်ႉလႆႈပိၼ်ႇၸိုဝ်ႈပဵၼ်မေႇတႃႇၶႃႈလႃႇၼႆ မၼ်းမီးလွင်ႈတၢင်းမၼ်းၼႆႉၶႃႈၼေႃႈ။ ၼင်ႇႁိုဝ်တေၶိုတ်းၵမ်ႇၽႃႇလႆႈၼၼ်ႉၼႆ မၢၵ်ႉ ၸၵ်ႉၵပိူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ၽူႈႁူမ်ႈတိုၼ်းလၢင်းမၼ်းလၢႆလၢႆၵုမ်ႇပၼီႇၼႆႉၵေႃႈ ၶဝ်ၵေႃႈမႃးဝူၼ်ႉဢွၵ်ႇၼႆႉၶႃႈၼေႃႈ။ ဝူၼ်ႉဢွၵ်ႇႁဵတ်းဢွၵ်ႇထႅင်ႈၼႆႉၶႃႈၼေႃႈ။ မိူဝ်ႈတၢင်းတႄႉႁဝ်းၶႃႈ ပေႃးဝႃႈႁဝ်းၶႃႈယူႇမိူင်းထႆး ယဝ်ႉၵေႃႈယူႇမိူင်းတႆး ဢမ်ႇၼၼ်ၵေႃႈယူႇၼွၵ်ႈမိူင်းတီႈလႂ်သေဢမ်ႇဝႃႈၵၼ်ၼေႃႈ။ ပေႃးဝႃႈႁဝ်းၶႃႈမီးၾဵတ်ႉပုၵ်ႉၵၼ်ၼႆ ႁဝ်းၶႃႈထူဝ်းႁႃၵၼ်လႆႈ ယဝ်ႉၵေႃႈ ပိုတ်ႇၵွင်ႈဝီႇတီႇဢူဝ်ႇသေၵေႃႈ ထူဝ်းႁႃၵၼ်လႆႈ ႁၼ်ၼႃႈၵၼ်ၼႆၶႃႈၼေႃႈ။ ၵမ်းၼႆႉသမ်ႉ ၶဝ်ႁဵတ်းဢွၵ်ႇထႅင်ႈၼႆ တေမီးမႃးမိူၼ်ၸိူင်ႉၼင်ႇဝႃႈ ပေႃးဝႃႈတူဝ်ၶႃႈၼႆႉၶႃႈၼေႃႈ ယူႇမိူင်းထႆးၶႃႈၼေႃႈ ယဝ်ႉၵေႃႈ ၵမ်းၼၼ်ႉ ၶႃႈၵႂႃႇလႄႇပွႆးၼႆၶႃႈၼေႃႈ ၵႂႃႇလႄႇပွႆး ယဝ်ႉၵေႃႈ ၵမ်းၼၼ်ႉၵေႃႈ ၶႃႈၶႂ်ႈႁႂ်ႈၵူၼ်းတီႈယူႇတၢင်းႁိူၼ်းၶႃႈ တီႈမိူင်းတႆးၼၼ်ႉၶႃႈၼေႃႈ ၶႂ်ႈၶဝ်မႃးလႄႇပွႆးၸွမ်းတီႈမိူင်းထႆးၼႆၼႆၵေႃႈလႆႈၼႆၶႃႈၼေႃႈ။ ၶဝ်တေႁဵတ်းဢွၵ်ႇၸိူင်ႉၼၼ်ၶႃႈၼေႃႈ။ မၼ်းတေပဵၼ်မိူၼ်ၸိူင်ႉၼင်ႇႁၢင်ႈၵူၼ်းၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ဢမ်ႇၸႂ်ႈလႆႈဝႃႈၸႂ်ႉလႆႈ ဢၼ်ၼႆႉၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းၵၢၼ်ၶႃႈၼေႃႈ ယူႇမိူင်းၼႂ်းမိူင်းႁဵတ်းၵၢၼ်ၼႆႉၵေႃႈ မႃးၼင်ႈၸွမ်းၵၼ်ၸိူင်ႉၼႆၼႆၶႃႈၼေႃႈ တေပဵၼ်ႁၢင်ႈၸိူင်ႉၼၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈယူႇမိူင်းထႆး ယဝ်ႉၵေႃႈ ၵမ်းၼၼ်ႉၵေႃႈ တေမီးပၢင်ၵုမ်ယႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉ ႁဝ်းၶႃႈတေၸူဝ်းဢဝ်ၵူၼ်းတီႈယူႇမိူင်းတႆးၼၼ်ႉၶႃႈၼေႃႈ ႁႂ်ႈၶဝ်ႈမႃးၼႂ်းပၢင်ၵုမ်ၸွမ်းႁဝ်းၶႃႈၼႆၵေႃႈ ႁၢင်ႈမၼ်းတေမိူၼ်ၸိူင်ႉၼင်ႇတူဝ်တႄႉၼႆၶႃႈၼေႃႈ။ မႃးၼင်ႈႁႄႉၵေႃႈ ၶိုၼ်ႈပၢင်ၵုမ်ၸွမ်းႁဝ်းၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၶဝ်တေႁဵတ်းဢွၵ်ႇ ႁႂ်ႈၵူၼ်းတီႈမႃးၸႂ်ႉၾဵတ်ႉပုၵ်ႉၼႆၶႃႈၼေႃႈ ႁႂ်ႈမီးတၢင်းသိူဝ်းၶိုၼ်ႈ ၼမ်ႁေၵဝ်ႇၼႆၶႃႈၼေႃႈ။ ၵဵမ်းဢမ်ႇဝႃႈ လွင်ႈႁဵတ်းၵၢၼ်ပၢႆးမၢၵ်ႈမီးဢမ်ႇဝႃႈ လွင်ႈၶိုၼ်ႈပၢင်ၵုမ်ဝႃႈ လွင်ႈၵၢၼ်ႁဵၼ်းၵၢၼ်သွၼ်ဢမ်ႇဝႃႈ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ၶဝ်တေႁဵတ်းၸိူင်ႉၼၼ်ၼႆၶႃႈၼေႃႈ။ တေႃႈလဵဝ်ၵေႃႈ ၾဵတ်ႉပုၵ်ႉ လႆႈႁပ်ႉၵူၼ်းမိူၼ်ၸိူင်ႉၼင်ႇ ဢဝ်ၵူၼ်းတီႈဢၼ်ၶႅၼ်ႇႁဵတ်း ၵဵဝ်ႇၵပ်းလွင်ႈထႅၵ်ႉၼူဝ်ႇလူဝ်ႇၸီႇၼႆၶႃႈၼေႃႈ ႁပ်ႉၵူၼ်းထႅင်ႈပဵၼ်မိုၼ်ႇၼႆၶႃႈၼေႃႈ။ ၶဝ်ႈမႃးၼႂ်းၵုမ်ႇပၼီႇၾဵတ်ႉပုၵ်ႉႁေၵေႃႈ ဢွၼ်ၵၼ်ႁဵတ်းၼႆၶႃႈၼေႃႈ။ ဢၼ်ႁိုဝ်တေလႆႈမႃးၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တၢင်းဝူၼ်ႉ ၸဝ်ႈၶွင်ၵုမ်ႇပၼီႇၾဵတ်ႉပုၵ်ႉၼႆၶႃႈၼေႃႈ။ ယဝ်ႉႁူမ်ႈပႃးထႅင်ႈတင်းၵုမ်ႇပၼီႇလၢႆလၢႆဢၼ် တီႈမႃးႁူမ်ႈၸွမ်းၵုမ်ႇပၼီႇၾဵတ်ႉပုၵ်ႉၼၼ်ႉၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၸူဝ်ႈဝူင်ႈဝၢင်းၼႆႉၼႆၵေႃႈ ၾဵတ်ႉပုၵ်ႉ လႆႈၸႂ်ႉၵူၼ်းတီႈၸႂ်ႉၾဵတ်ႉပုၵ်ႉ ပိုတ်ႇမၢႆလပ်ႉသွင်ၸၼ်ႉၼႆၶႃႈၼေႃႈ။ မၢႆလပ်ႉသွင်ၸၼ်ႉၼႆႉ ဢမ်ႇၸႂ်ႈလႆႈဝႃႈ တိုၵ်ႉႁႃမီးမႃးၵူၺ်းၼႆၶႃႈၼေႃႈ၊ မီးတၢင်းႁိုင်ယဝ်ႉၼႆၶႃႈၼေႃႈ။ ပေႃးၸႃႉၸိူဝ်းဢၼ်ပႆႇပိုတ်ႇတႄႉၵေႃႈ ၾဵတ်ႉပုၵ်ႉၵေႃႈ တေၵႂႃႇၸႅင်ႈၼႆၶႃႈၼေႃႈ၊ ၵႂႃႇလၢတ်ႈ ဝႃႈႁႂ်ႈပိုတ်ႇၼႆၶႃႈၼေႃႈ။ ၵွပ်ႈသင်လႄႈ သမ်ႉႁႂ်ႈပိုတ်ႇလႃႇၼႆ ႁႂ်ႈမၼ်းႁႄႉၵင်ႈ ပေႃးဝႃႈမီးၵူၼ်းတီႈဢၼ်ၶႂ်ႈႁဵတ်းႁၢႆႉတေႃႇႁဝ်းႁႃႉ ၼၼ်ႉၵေႃႈ ၶႂ်ႈႁဵတ်းဢၼ်လွင်ႈဢမ်ႇလီသေၵေႃႈ တေဢဝ်ၾဵတ်ႉပုၵ်ႉႁဝ်းၶႃႈ ၵႂႃႇၸႂ်ႉၼၼ်ႉၼႆ ၶဝ်တေလၵ်ႉၶဝ်ႈၾဵတ်ႉပုၵ်ႉႁဝ်းၼႆၶႃႈၼေႃႈ။ ပေႃးဝႃႈၸႂ်ႉမၢႆလပ်ႉဢၼ်လဵဝ်ၵူၺ်းၼႆ ပိူၼ်ႈၸၢင်ႈၵႆႉၶဝ်ႈၵႂႃႇလႆႈၼႆၶႃႈၼေႃႈ။ ၶဝ်ႈၵႂႃႇလႆႈသေၵေႃႈ ဢဝ်ၾဵတ်ႉပုၵ်ႉႁဝ်းၵႂႃႇၸႂ်ႉ လူၺ်ႈတီႈႁဝ်းၶႃႈဢမ်ႇႁူႉတူဝ်ၼႆၶႃႈၼေႃႈ။ ၵႂႃႇဢဝ်ၵႂႃႇၸႂ်ႉလွင်ႈယိမ်လၵ်းႁႃႉ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၾဵတ်ႉပုၵ်ႉၵေႃႈ လႆႈၸႂ်ႉႁဝ်းၶႃႈပိုတ်ႇမၢႆလပ်ႉသွင်ၸၼ်ႉၼႆၶႃႈၼေႃႈ။ ၶႃႈတႄႉၵေႃႈ ပိုတ်ႇဝႆႉႁိုင်ယဝ်ႉၼႆၶႃႈၼေႃႈ။ မၼ်းတေမီးၶႃႈၼေႃႈ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး ၶႃႈၵေႃႈတေမႃးႁဵတ်းၼႄယူႇၼႆၶႃႈၼေႃႈ ဝႃႈလွၵ်းလၢႆးပိုတ်ႇမၢႆလပ်ႉသွင်ၸၼ်ႉၼၼ်ႉ တေႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးထႅင်ႈတီႈၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇပိုတ်ႇဝႆႉၼႆ ၽႂ်ၵေႃႈယဝ်ႉၶႃႈၼေႃႈ ပေႃးဝႃႈၶဝ်ႈမႃး မိူၼ်ၸိူင်ႉၼင်ႇဝႃႈ မီးၾဵတ်ႉပုၵ်ႉၶႃႈၼႆႉၶႃႈၼေႃႈ မီးၵူၼ်းလၵ်ႉၶဝ်ႈမႃး ပေႃးဝႃႈလၵ်ႉၶဝ်ႈမႃးၼႆ ၾဵတ်ႉပုၵ်ႉၼႆႉ တေၸႅင်ႈမႃးၼႆၶႃႈၼေႃႈ တေလၢတ်ႈမႃးၶႃႈဢွၼ်တၢင်းၼႆၶႃႈၼေႃႈ။ ၶေႃႈၵႂၢမ်းမၼ်းတေၶဝ်ႈမႃးတီႈၶႃႈၼႆၶႃႈၼေႃႈ ဝႃႈ ၵူၼ်းၵေႃႉၼႆႉၼႆႉ မၼ်းၶဝ်ႈမႃးၼႂ်းၾဵတ်ႉပုၵ်ႉၼႆႉ ၸွင်ႇၸႂ်ႈသူၼႆၶႃႈၼေႃႈ ဝႃႈၸိူင်ႉၼႆ တေထၢမ်မႃးၸိူင်ႉၼႆၶႃႈၼေႃႈ။ ပေႃးဝႃႈထၢမ်မႃးၸိူင်ႉၼၼ်ၼႆ ပေႃးဝႃႈဢမ်ႇၸႂ်ႈၼႆ ၶႃႈၵႂႃႇတဵၵ်းတီႈဢမ်ႇၸႂ်ႈၼႆၶႃႈၼေႃႈ ၶႃႈပၵ်းပႅတ်ႈလႆႈၼႆၶႃႈၼေႃႈ။ ပေႃးဝႃႈၸႂ်ႈၼႆၵေႃႈ ၶႃႈၵေႃႈတဵၵ်းတီႈဢၼ်ဝႃႈၸႂ်ႈၼႆၶႃႈၼေႃႈ။ မၼ်းတေပၼ်ၽၢင်ႉၶဝ်ႈမႃးၼႆၶႃႈၼေႃႈ။ တူဝ်ၶႃႈႁူႉၵမ်းလဵဝ်ၼႆၶႃႈၼေႃႈ ဝႃႈၽႂ်ၶဝ်ႈမႃးၽဵတ်ႉၶႃႈၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ မၼ်းတေမီးတီႈပိုတ်ႇမၼ်းၼႆၶႃႈၼေႃႈ။ ၶႃႈၸင်ႇၵွႆႈႁဵတ်းၼႄပီႈၼွင်ႉၶႃႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ပႆႇလႆႈပိုတ်ႇၼႆၵေႃႈ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇပိုတ်ႇဝႆႉၵေႃႈ တေလီယူႇၼႆၶႃႈၼေႃႈ။ ၵမ်ႈၼမ်ၶႃႈၵႆႉႁၼ်ပီႈၼွင်ႉၶႃႈ မၢင်ၵေႃႉဝႃႈ ထုၵ်ႇၾဵတ်ႉပုၵ်ႉပိူၼ်ႈလၵ်ႉဢဝ်ၵႂႃႇၸႂ်ႉၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶႃႈ ဢမ်ႇပိုတ်ႇဝႆႉ မၢႆလပ်ႉသွင်ၸၼ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ တေႃႈလဵဝ်တႄႉၵေႃႈ ၾဵတ်ႉပုၵ်ႉၸႂ်ႉပိုတ်ႇယဝ်ႉၼႆၶႃႈၼေႃႈ။ ပေႃးဝႃႈဢမ်ႇပိုတ်ႇၼႆ ဢမ်ႇလႆႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပေႃးဝႃႈပႆႇလႆႈပိုတ်ႇၵၼ်ၼႆၵေႃႈ ၶဝ်ႈၵႂႃႇပိုတ်ႇၵၼ် တၢင်းၽႅင်မၼ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ်တၢင်းႁူႉတၢင်းႁၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပၢတ်ႈၼႃႈမႃး ၶႃႈၸင်ႇၵွႆႈမႃးႁဵတ်းၼႄၼႆၶႃႈၼေႃႈ ဝႃႈလွၵ်းလၢႆးပိုတ်ႇၵၢၼ်ၾၢင်ႉၸႅင်ႈတိူၼ်း ပေႃးဝႃႈပိူၼ်ႈလၵ်ႉၶဝ်ႈၾဵတ်ႉပုၵ်ႉႁဝ်းၶႃႈၼၼ်ႉ တေႁႂ်ႈမၼ်းပေႃးႁူႉၼႆၶႃႈၼေႃႈ။ ၸင်ႇၵွႆႈဢဝ်မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ်တၢင်းႁူႉတၢင်းႁၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။